ဢွၼ်တၢင်းသုတ်းၼႆႉ ၶႃႈႁဝ်းၵူၼ်းၶုတ်းသႅင် တူင်ႉတၵ်ႉမႂ်ႇသုင်ထိုင် ၽူႈသိုၵ်းၶဝ်ႈမႃးထွမ်ႇငိၼ်းဢဝ် ငဝ်းႁၢင်ႈသဵင်ႁူဝ်ၼႆႉ တင်းမူတ်းတင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းၵူၼ်းၶုတ်းသႅင် တေမႃးလူဢၢၼ်ႇၼႄပၼ် ၶုၼ်သႃႇ ၼႂ်းတၢင်းႁၼ်ထိုင်ၸဝ်ႈၵွၼ်းၸိူင်းၼႆႉ ပၼ်ႁႂ်ႈၽူႈထွမ်ႇငိၼ်းဢဝ်ၶဝ် လႆႈႁူႉလႆႈငိၼ်းၵႂႃႇယူႇၶႃႈဢေႃႈ။ သိုပ်ႇထွမ်ႇငိၼ်းၵႂႃႇသေၵမ်းၶႃႈ။ ၶႃႈယိုၼ်ႈမိုဝ်းႁွင်ႉဢဝ်လွင်ႈၽွမ်ႉႁူမ်ႈလႄႈ ဢမ်ႇၸၢင်ႈဝႄႈမၼ်း။ မၼ်းဝႃႈတူဝ်မၼ်းႁဵတ်းၵၢၼ်ၸိူဝ်ႉၸၢတ်ႈလႄႈ မၼ်းၵေႃႈဢမ်ႇၸၢင်ႈဝႄႈလႆႈၵဝ်ၶႃႈ။ လွင်ႈၽွမ်ႉႁူမ်ႈၼႆႉ ဢမ်ႇဝႄႈမၼ်းလႆႈ ၵွပ်ႈမၼ်းပဵၼ်ၵူၼ်းမိူင်းတႆး ဢၼ်မီးၶိူင်ႈယိပ်းၵွင်ႈၵၢင်ႇ KMT ၼႆႉ တၢင်းဝႄႈလႆႈ ၵွပ်ႈၶဝ်ဢမ်ႇၸႂ်ႈၵူၼ်းမိူင်းတႆး။ ပေႃးပႆႇၽွမ်ႉႁူမ်ႈ ပႆႇႁူႉလွင်ႈမၼ်း။ မၼ်းၽွမ်ႉႁူမ်ႈ ဢမ်ႇၽွမ်ႉႁူမ်ႈၵေႃႈ ႁဝ်းတေႁဵတ်းၸွမ်းသဵၼ်ႈတၢင်းႁဝ်း။ တႃႇမၼ်းတေထဵင်လွင်ႈၽွမ်ႉႁူမ်ႈလႄႈ ယႃႈမဝ်းၵမ်ၼႆႉ မီးၵႄႇ ၵွပ်ႈမၼ်းၶႂ်ႈၼႄဝႃႈ မၼ်းပဵၼ်ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ။ ႁဝ်းဢမ်ႇၸၢင်ႈတိုၵ်းမၼ်း ၵွပ်ႈပိူဝ်ႈယွၼ်ႉမၢၼ်ႈယၢၼ်ႇၵုင်ႇလႄႈ ပၵပသေ ႁဝ်းပေႃးယၢပ်ႇၽိုတ်ႇယူႇ ဝၼ်းဝၼ်းၶိုၼ်းၶိုၼ်းယဝ်ႉ။ ၶုၼ်သႃႇၼႆႉ တိုၵ်ႉတီႈဝႃႈ မၼ်းပဵၼ်ၵူၼ်းၵႃႉၼႆသေၵွၼ်ႇလႃႈ။ မၼ်းမီးဢဵၼ်ႁႅင်းသိုၵ်းဝႆႉယူႇလႄႈ ပေႃးဢမ်ႇဢဝ်ဢဵၼ်ႁႅင်းမၼ်း ႁဵတ်းႁႅင်းပုၼ်ႈတႃႇၸိူဝ်ႉၸၢတ်ႈၵေႃႈ လူဝ်ႇယဝ်ႉမၼ်းၵႂႃႇၸူးၽူႈၶဵၼ်ၵူၺ်းယဝ်ႉ။ မၼ်းသမ်ႉဝႃႈ ၵဝ်ၵေႃႈတေတိုၵ်းဢဝ်ၵွၼ်းၶေႃၼႆလႄႈ ပေႃးႁဝ်းတေၶတ်းမၼ်းၸိုင် ၵဝ်ၶႃႈတေၵႂႃႇတူၵ်းလွၵ်းၽႂ်ယဝ်ႉ။ သုတ်းတီႈတႆးပေႃးၶၢမ်ႇတၢင်းၵမ်ႇၽႃႇထၢင်ႇပိူင်ယူႇၼႆႉ ပေႃးဢမ်ႇၽွမ်ႉႁူမ်ႈၵၼ်ၸိုင် ဢမ်ႇၸၢင်ႈၵႄႈလိတ်ႈပျႃႉသၼႃႇတႆးလႆႈ။ ၵၢၼ်တႆးၼႆႉ ၶုၼ်သႃႇၶႂၢင်ဝႆႉ ဢၼ်ဝႃႈၼၼ်ႉဢမ်ႇၸႂ်ႈ။ ၸိုဝ်ႈမၼ်းၶႂၢင်ပျႃႉသၼႃႇယႃႈၽိၼ်ႇၵူၺ်း။ ဢၼ်ၼႆႉလူဝ်ႇၸွႆႈၵၼ်ၵႄႈ။ ၵႂႃႇၽဵဝ်ႈမူၺ်ႉမၼ်းဢမ်ႇလႆႈ ၵွပ်ႈမၼ်းပဵၼ်ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈၼင်ႇၵဝ်ႇ။ ပေႃးႁဝ်းဢမ်ႇႁူမ်ႈႁွမ်းၵၼ်ၵေႃႈ ၸၢင်ႈလႆႈၵဝ်းၵၼ်။ ၵမ်ႇၽႃႇသမ်ႉတေလႅၵ်ႈလၢႆႈယူႇ။ မၢၼ်ႈၵေႃႈၸၢင်ႈဢဝ်တိုဝ်ႉတၢင်းၽွၼ်းလီ ဢူဝ်းၵၢတ်ႇ ၸွမ်းၵႄႈၵၢင်ႁဝ်းသေ ၽဵဝ်ႈမူၺ်ႉႁဝ်း။ ဢၼ်ၼႆႉဢမ်ႇလူဝ်ႇၶၢတ်ႇသၢႆတႃ။ ၵွပ်ႈၼၼ်လႄႈ ၵဝ်ၶႃႈၸင်ႇလႆႈတႅပ်းတတ်းႁူမ်ႈႁွမ်းၵၼ်မႃးယဝ်ႉ။ လၢတ်ႈတိုၵ်ႉတိုၵ်ႉမၼ်း ၶုၼ်သႃႇဢမ်ႇႁူႉၵၢၼ်မိူင်း ဝႃႈၼႆသေၵွၼ်ႇလႃႈ။ ၽိူဝ်ႇတေဢီးမၼ်းၵႂႃႇၸူးပိူၼ်ႈၼႆ တႃႉဢဝ်မၼ်းမႃးၸူးႁဝ်း။ ႁဝ်းႁၵ်ႉၸိူဝ်ႉၸၢတ်ႈ ၸင်ႇႁဵတ်းၵၢၼ်ၽွမ်ႉႁူမ်ႈလႄႈ ဢမ်ႇဝႄႈမၼ်းလႆႈ။ ပေႃးဢမ်ႇႁပ်ႉမၼ်း ၽႂ်တေဝႃႈၵဝ်ၶႃႈႁၵ်ႉၸိူဝ်ႉၸၢတ်ႈ။ ၵဝ်ၶႃႈႁွင်ႉလွင်ႈၽွမ်ႉႁူမ်ႈၼႆႉ ၵဝ်ၶႃႈႁူႉယူႇ လွင်ႈဢၼ်တေၸၢင်ႈပဵၼ်မႃး မိူၼ်ၼင်ႇ ၸုမ်းယိပ်းၵွင်ႈၵၢင်ႇၵမ်ႈၽွင်ႈ ဢၼ်တိုၵ်ႉႁိူဝ်ႈႁိူင်း ၽၢႆႇၶွမ်ႇမိဝ်ႇၼိတ်ႉ ဢမ်ႇၼၼ်ၵေႃႈ ၵူၼ်းၵႃႉၽိၼ်ႇ။ တွၼ်ႈတႃႇတေၵႄႈလိတ်ႈပျႃႉသၼႃႇပၼ်ႁႃယႃႈၽိၼ်ႇၼႆႉ လူဝ်ႇတိုၵ်းၶုၼ်သႃႇ ဢၼ်ဝႃႈၼႆၼၼ်ႉ ပေႃးတိုၵ်းတေႁဵတ်းႁိုဝ်။ တေမီးပေႉလႄႈဢမ်ႇပေႉ။ ပေႃးတိုၵ်းပေႉတႄႉ ဢူဝ်ႇၶေႇ၊ ပေႃးဢမ်ႇပေႉတႄႉ ၵဝ်ၶႃႈတေယဵၼ်းပဵၼ်ၵူၼ်းႁၵ်းလင် ၽွၵ်ႉသႄႉသႃႇ ၼႂ်းသၢႆတႃၵူၼ်းမိူင်းၶိုၼ်းယူႇ။ တေႃႇထႆးလႄႈမၢၼ်ႈၼႆႉ ႁႅင်းသိုၵ်းၶဝ်ယႂ်ႇၼမ်သေၵဝ်ၶႃႈ၊ ၶဝ်တိုၵ်းၶုၼ်သႃႇမႃးတင်းဢမ်ႇပေႉ။ ၵဝ်ၶႃႈၼႆႉ ဢမ်ႇမီးၽႂ်မႃးၸွႆႈ သမ်ႉတေႁႂ်ႈၵဝ်ၶႃႈတိုၵ်းမၼ်းၼႆၼၼ်ႉ ၶႆႈၸႂ်ယၢပ်ႇ။ ယႃႈၽိၼ်ႇၼႆႉ ပေႃးၶုၼ်သႃႇတၢႆ ၸွင်ႇမၼ်းတေႁၢႆ။ လွင်ႈလႆႈႁူမ်ႈႁွမ်းၵၼ်တင်းမၼ်းၼႆႉ ၵွပ်ႈမၼ်းၸုၵ်းၼိူဝ်မိူင်းတႆးယူႇ။ ၼိုင်ႈ မၼ်းဝႃႈမၼ်းပဵၼ်ၵူၼ်းမိူင်းတႆး။ သွင် ၸုမ်းမၼ်းပဵၼ် SUA တပ်ႉသိုၵ်းတႆးၽွမ်ႉႁူမ်ႈ။ သၢမ် မၼ်းႁၼ်လီလွင်ႈၽွမ်ႉႁူမ်ႈတႆး။ သီႇ မၼ်းႁပ်ႉၶၢမ်ႇၽႅၼ်ၵၢၼ်ယႃႈမဝ်းၵမ်။ ႁႃႈ မၼ်းဢၢၼ်းဢဝ်ၵွၼ်းၶေႃၼင်ႇၵဝ်ႇ။ ၼႂ်းလွင်ႈၽွမ်ႉႁူမ်ႈႁဝ်းၼႆႉ ပေႃးပဵၼ်ၵူၼ်းႁဵတ်းၵၢၼ်ၵႃႉ ႁူႉတေဢမ်ႇၶဝ်ႈမႃးလႆႈ။ ႁူမ်ႈႁွမ်းၵၼ်တင်းမၼ်းၼႆႉ တႃႇတေၵႃႉယႃႈၽိၼ်ႇဢမ်ႇၸႂ်ႈ၊ ပဵၼ်တွၼ်ႈတႃႇဢဝ်ၵွၼ်းၶေႃ။ ၵဵဝ်ႇလူၺ်ႈလွင်ႈယႃႈၽိၼ်ႇၼႆႉ ပေႃးဝႃႈမၼ်းဢမ်ႇၽွမ်ႉလႆႈၸႂ်တႄႉ မၼ်းၵဝ်းၵဝ်မိူဝ်ႈႁဝ်းၽဝ်ယႃႈၽိၼ်ႇပုၼ်ႉယဝ်ႉ။ မၼ်းဢမ်ႇၵဝ်းၼႆႉ ပွင်ႇဝႃႈမၼ်းၶဝ်ႈၸႂ်။ မိူၼ်ၼင်ႇၼမ်ႉၵႂၢမ်းႁဝ်း ဢမ်ႇမိူၼ်ၵၼ်သေတႃႉ တီႈပွင်ႇဢဵၼ်းဢၢၼ်းမၼ်းမိူၼ်ၵၼ်ၼၼ်ႉ။ ၶုၼ်သႃႇဝႃႈ ၼိုင်ႈ ႁဝ်းၼွၼ်းၼိူဝ်ၵူႇၶမ်းသေ ပဵၼ်ၵူၼ်းၽၢၼ်ၼႆႉ ၵွပ်ႈဢမ်ႇမီးလူင်ပွင်ၸိုင်ႈႁင်းၶေႃ။ သွင် ၵၢၼ်ႁဝ်းၼႆႉ ပဵၼ်တႃႇဢဝ်ၶိုၼ်းမိူင်း။ သၢမ် ဝႃႇတၵၢၼ်မိူင်းႁဝ်းၼႆႉ ဢဝ်ၵူၼ်းမိူင်းဝႃႈ။ ၵဝ်ၶႃႈဝႃႈ ၼိုင်ႈ မိူင်းတႆးမီးၶူဝ်းၶွင်သၽႃႇဝ ၼိူဝ်လိၼ်တႂ်ႈလိၼ် ၸုမ်ႇၵူႈမဵဝ်း သမ်ႉတူၵ်းတႅမ်ႇယူႇၼႆႉ ၵွပ်ႈပိူၼ်ႈမႃးၶီႇတဵၵ်းသိမ်းဢဝ်မိူင်းႁဝ်းဝႆႉ။ သွင် ၵွၼ်းၶေႃ။ သၢမ် လွၵ်းပိူင်တီႇမူဝ်ႇၶရေႇသီႇ။ မၼ်းပဵၼ်ၸိူဝ်ႉၶိူဝ်းသၢႆႁႄႇၸဝ်ႈၾႃႉလႄႈ တႃႇၵႂႃႇပဵၼ်သၢႆမၢၼ်ႈသေ မႃးယႃႉတဝ်ၵၢၼ်တႆးၼႆႉ ဢမ်ႇပဵၼ်လႆႈ။ ၵဝ်ၶႃႈဢမ်ႇပဵၼ်ၸႂ်ၶုၼ်သႃႇ ဢမ်ႇၵူဝ်ၶုၼ်သႃႇ ၵူၺ်းၵႃႈၵဝ်ၶႃႈႁၵ်ႉတႆး။ ၵဵဝ်ႇလူၺ်ႈယႃႈမဝ်းၵမ်ၼႆႉ ပေႃးမၼ်းပဵၼ်ၵူၼ်းၵႃႉ ႁဝ်းတေဢမ်ႇၸၢင်ႈၽွမ်ႉၵၼ်။ ၵွပ်ႈမၼ်းဢမ်ႇၸႂ်ႈၵူၼ်းၵႃႉလႄႈ ႁဝ်းၸင်ႇၽွမ်ႉၵၼ်လႆႈမႃး။ ပေႃးၵဝ်ၶႃႈဢမ်ႇဢဝ်လႆႈပုၼ်ႈၽွၼ်းလွင်ႈၶုၼ်သႃႇ ၵဝ်ၶႃႈဢမ်ႇႁဵတ်းလွင်ႈၽွမ်ႉႁူမ်ႈ။ ႁူမ်ႈႁွမ်းၵၼ်ၼႆႉ ဢမ်ႇၸႂ်ႈဝႃႈႁဝ်းၸိူၵ်ႈၵၼ်ၵူၺ်း၊ ၵူၺ်းၵႃႈပဵၼ်တႃႇဢဝ်ၵွၼ်းၶေႃ။ ပေႃးႁဝ်းဢမ်ႇႁူမ်ႈႁွမ်းၵၼ်ၵေႃႈ ဢမ်ႇလူဝ်ႇဢဝ်ၵွၼ်းၶေႃယဝ်ႉ။ မိူၼ်ၵၼ်တင်းႁဝ်းႁၵ်းလင်ၽွၵ်ႈသႄႉသႃႇၼိူဝ်ၵူၼ်းမိူင်းၵူၺ်းယဝ်ႉ။ ပေႃးမၼ်းလၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈတႄႉ လီၵူဝ်ယူႇ။ ဢၼ်ၼႆႉ မၼ်းလၢတ်ႈၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ယူႇလႄႈ ၸင်ႇၵႂႃႇလီၵူဝ်သင်။ ၵၢၼ်ႁဝ်းၼႆႉ မၼ်းပဵၼ်ၵူၼ်းႁဵတ်း၊ ၵဝ်ၶႃႈပဵၼ်ၵူၼ်းၵုမ်းဝႆႉ ဢဵၼ်းဢၢၼ်းႁဝ်း။ မၼ်းယိပ်းၼီႈပျႃႇႁႃႉ၊ ၵဝ်ၶႃႈယိပ်းမႁႃႇပျႃႇႁႃႉ။ ၵဝ်ၶႃႈပဵၼ်ၵၢၼ်မိူင်း၊ ၵၢၼ်မိူင်းၼႆႉ ၶဵင်ႇဢမ်ႇလႆႈ၊ ပေႃးၶဵင်ႇ တေဢမ်ႇမီးႁႅင်း။ ၶုၼ်သႃႇပဵၼ်ၵၢၼ်ငိုၼ်း၊ ၵၢၼ်ငိုၼ်းၼႆႉ ၶဵင်ႇၸင်ႇလႆႈ၊ မၼ်းၵေႃႈမီးႁႅင်းငိုၼ်း။ သင်ဝႃႈလႆႈပၼ်မၼ်းယိပ်းၵၢၼ်သိုၵ်း ပိူင်ၼိုင်ႈမၼ်းၵေႃႈယိပ်းၶႄႇလႆႈ။ ပိူၼ်ႈဝႃႈ ပေႃးႁူမ်ႈႁွမ်းၵၼ် ပိူၼ်ႈၸၢင်ႈပေႉပုၼ်ႈ။ ၵဝ်ၶႃႈဝႃႈ ပေႃးမၼ်းႁဵတ်းၵၢၼ်တႆးယူႇတႄႉ ပွႆႇမၼ်းပေႉပုၼ်ႈသေ ၵဝ်ၶႃႈဢမ်ႇမႆႈၸႂ်။ ၵဝ်ၶႃႈၼႆႉပဵၼ်ၵူၼ်းယုမ်ႇၸႂ်၊ ၶုၼ်သႃႇပဵၼ်ၵူၼ်းယုမ်ႇတူဝ်။ ၶုၼ်သႃႇၼႂ်းတၢင်းႁၼ်ထိုင်ၸဝ်ႈၵွၼ်းၸိူင်းတႄႉ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈဢေႃႈ။ လိုၼ်းသုတ်းၼႆႉ ၶႃႈႁဝ်းၵူၼ်းၶုတ်းသႅင် ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၽူႈၸိူဝ်းဢၼ်ၶဝ်ႈမႃးထွမ်ႇယိၼ်းလႄႈ ပၼ်ဢဵၼ်ပၼ်ႁႅင်း တိုၼ်းႁူႉပၢႆးႁၼ်လွင်ႈၼႆႉ တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။